ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 12 ၼႆႉၶႃႈၼေႃႈ။ ဝၼ်းထီႉ 12 6 လိူၼ် ပီ 2025 မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ယၢမ်းလႃႈလႃႈ ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းဢမ်ႇမီးလႄႈ မၢင်ပွၵ်ႈၵေႃႈ ႁဵတ်းၵၢၼ်ႁိူဝ်ႉၼႃႇလႃႈလႄႈ ၶမ်ႈဝႃးၵေႃႈ ႁိူဝ်ႉၼႃႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ သမ်ႉပႆႇလႆႈလူင်းပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်း ဢၼ်တီႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၶႂ်ႈႁၼ် ဢမ်ႇၶႂ်ႈထူပ်း ဢမ်ႇၶႂ်ႈယိၼ်းၼႆၶႃႈၼေႃႈ။ လွင်ႈတၢင်းဢၼ်သိုၵ်းမိူၵ်ႈ လွင်ႈတၢင်းသိုၵ်းမိူၵ်ႈ ၸုမ်းၶူဝ်းၶဵဝ် SSPP ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းတေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶဝ်ၼႆႉ တေပဵၼ်ၶွင် ဝၼ်းထီႉ 11 ၶႃႈႁဝ်းၵေႃႈလႆႈလူင်းၵႂႃႇတၢင်းၽဵတ်ႉၾဵတ်ႉပုၵ်ႉ ၶွင်ၶၢဝ်ႇၸၢႆးဝၼ်းလႄႈ တၢင်းၾဵတ်ႉပုၵ်ႉၶၢဝ်ႇၸၢႆးဝၼ်း ဝႆႉယူႇၽွင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးသိုပ်ႇတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ ပဵၼ်ႁူဝ်ယၢဝ်းမၼ်းၼႆၶႃႈၼေႃႈ။ သိုၵ်း SSPP ႁႅမ်တၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် ၼႂ်းၸႄႈဝဵင်းႁူဝ်ပူင်းထႅင်ႈၼႃႇ ၼႂ်းဝၼ်းထီႉ 11 6 လိူၼ် ပီ 2025 ၼမ်ႉၶူင်းၼႆၶႃႈၼေႃႈ။ ၼမ်ႉၶူင်း ပူၼ်ႉမႃးမိူဝ်ႈၼႂ်းဝၼ်းထီႉ 8 6 လိူၼ် ပီ 2025 ၵူၼ်းသိုၵ်း SSPP ၶဝ်ၺွပ်းမတ်ႉၸၢႆးဢွင်ႇ ၵူၼ်းဝၢၼ်ႈႁႆႈ ၶၢႆး ဢိူင်ႇပႃႇၶီး ၸႄႈဝဵင်းႁူဝ်ပူင်း ၵႂႃႇသေ ဢဝ်ၵႂႃႇမတ်ႉၽႅၼ်တူၼ်ႈမႆႉ တီႈပႃႇႁဵဝ်ႈဝၢၼ်ႈမႂ်ႇၼၼ်ႉ ထိုင်မႃးဝၼ်းထီႉ 10 6 လိူၼ် ပီ 2025 ၼၼ်ႉ ၶဝ်ယိုဝ်းတၢႆပႅတ်ႈ ၵေႃႉပဵၼ်ၸၢႆးဢွင်ႇၼၼ်ႉ ဝႃႈၼႆ။ ၵူၼ်းၼႂ်းဢိူင်ႇပႃႇၶီး ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၼမ်ႉၶူင်းဝႃႈ ၸၢႆးဢွင်ႇၵေႃႉဢၼ်သိုၵ်း SSPP ၶူဝ်းၶဵဝ် ယိုဝ်းတၢႆၼၼ်ႉ ၸိုဝ်ႈမႄႈမၼ်းႁွင်ႉဝႃႈ ပႃႇလႃႉၶျေႃး ၼႆဢေႃႈ။ ၵေႃႉဢၼ်ယိုဝ်းတၢႆၸၢႆးဢွင်ႇၼၼ်ႉ မၼ်းပဵၼ်သိုၵ်းၵူၼ်းမိူင်း ယူႇၼႂ်းၸုမ်းသိုၵ်းၶူဝ်းၶဵဝ် SSPP ၶဝ် ၼႆဢေႃႈ။ လႆႈၶၢဝ်ႇဝႃႈ လႆႈၶၢဝ်ႇမႃးဝႃႈ ယွၼ်ႉၶဝ်ၽိတ်းၽႅၵ်ႇၵၼ်သေ ယၢမ်ႈလၢတ်ႈၵႂၢမ်းတူၵ်းတႂ်ႈတႅမ်ႇၼိူဝ်ၵၼ်ဝႆႉသေ မီးလွင်ႈပႅင်းၸင်းၵၼ်ၼႆသေ ၶဝ်ၸင်ႇၶိုၼ်းမႃးတီႉၺွပ်းၵႂႃႇသေ ယိုဝ်းတၢႆပႅတ်ႈ။ ဝၢႆးသေမၼ်းတၢႆယဝ်ႉၵေႃႈ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းလႄႈ ၵူၼ်းလူင်ဝၢၼ်ႈႁႆႈၶၢႆး လုင်းႁဵင် ၼႂ်းဢိူင်ႇပႃႇၶီးၶဝ် ဢွၼ်ၵၼ်ၵႂႃႇ လုမ်းလႃးတူဝ်တၢႆမၼ်းသေ တေႃႇထိုင်မႃးယၢမ်းလဵဝ်ၼႆႉ ၵူၼ်းၼႂ်းဝၢၼ်ႈ ဢွၼ်ၵၼ်ၵူဝ် ၵွပ်ႈဝႃႈ SSPP ၶူဝ်းၶဵဝ် ၶဝ်ဢဝ်ၵူၼ်းတၢႆလူၺ်ႈဢမ်ႇႁူႉတၢင်းၽိတ်းသင်ၼႆဢေႃႈ လၢတ်ႈၼႄၼင်ႇၼႆ။ လၢတ်ႈၼႄၼင်ႇၼႆ။ ၼႂ်းၸႄႈဝဵင်းႁူဝ်ပူင်းၼႆႉ သိုၵ်းၶူဝ်းၶဵဝ် SSPP လေႃးလႄး ၶဝ်ၵႆႉလႄႇတီႉၺွပ်းၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသေ ဢမ်ႇမီးတၢင်းၽိတ်းသင်သေ ၼၼ်ႉၵႂႃႇသေ ၵၢဝ်ႇၼႄတႂ်ႈၼႄၼိူဝ်သေ ၶႃႈတၢႆႁႅမ်တၢႆပႅတ်ႈၼၼ်ႉ မီးမႃးတင်းၼမ်ယဝ်ႉသေ ၵဵဝ်ႇလူၺ်ႈလွင်ႈၸၢႆးဢွင်ႇ ၺႃးသိုၵ်းၵူၼ်းမိူင်း ဢၼ်ယူႇၼႂ်းၸုမ်းၶူဝ်းၶဵဝ် SSPP ၶဝ်ႁႅမ်တၢႆၼႆႉ ယူႇတီႈၵူၼ်းမိူင်းတႄႉ ၶႂ်ႈႁႂ်ႈငဝ်ႈငုၼ်းၶဝ် ၶႂ်ႈႁႂ်ႈငဝ်ႈငုၼ်းၶဝ်ႁႅမ်တၢႆ ႁႅမ်တၢႆပႅတ်ႈ ၵေႃႉဢၼ်ႁႅမ်တၢႆၸၢႆးဢွင်ႇၼၼ်ႉၼႆႉ ယူႇတီႈၵူၼ်း ယွၼ်းၼွမ်းၶႃႈၼေႃႈ တၢႆၼႆ ယူႇတီႈၵူၼ်းမိူင်းတႄႉ ၶႂ်ႈႁႂ်ႈငဝ်ႈငုၼ်းၶဝ် ႁႅမ်တၢႆပႅတ်ႈ ႁႅမ်တၢႆပၼ်ၶိုၼ်း လွင်ႈၽဵင်ႇပဵင်းပဵၼ်ထမ်းၼႆ ယူႇတီႈၵူၼ်းဝၢၼ်ႈ ဢိူင်ႇပႃႇၶီး ၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ဢၼ်ၼႆႉၵေႃႈ ၵူၼ်းမိူင်းဢိူင်ႇပႃႇၶီးၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ၶဝ်ႁဵတ်း ဢၼ်ၶဝ်သၢင်ႈယူႇၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇႁဵတ်းပၼ်တႃႇၵူၼ်းမိူင်း၊ ၶဝ်ဢဝ်လွင်ႈတေႃးသမိူၵ်ႈလိူင်ႇၶဝ်ၼၼ်ႉ ဢဝ်ဢႃႇၼႃႇမၢၵ်ႇၵွင်ႈၼၼ်ႉ ပဵၼ်ယႂ်ႇႁေ ၶႂ်ႈယိုဝ်းၽႂ်တၢႆ ၶႂ်ႈမတ်ႉၽႂ်တၢႆ ၶႂ်ႈပွတ်ႉၽႂ်တၢႆ ၶႂ်ႈထုပ်ႉၽႂ်တၢႆၼၼ်ႉၵေႃႈ မၼ်းပဵၼ်လွင်ႈတၢင်းၵႅၵ်ႉ ဢၵျၢင်ႉတၢင်းယၢမ်ႈၵူၺ်း။ လိၵ်ႈပိုၼ်ၽၢဝ်ႇလူင်းမႃး ၼႂ်းဝၼ်းထီႉ 10 ဝၼ်းထီႉ 11 ပေႃးႁႅမ် ပေႃးႁႅမ်ၵူၼ်းမိူင်းတၢႆယူႇၼၼ်ႉ လႆႈဝႃႈ ၽၢႆႇၵူၼ်းလူင် ဢၼ်ပဵၼ်သိုၵ်းၶူဝ်းၶဵဝ် SSPP ႁိုဝ် ၸၢႆးၶိူဝ်းတႆး ႁိုဝ် ၸဝ်ႈၶိူဝ်းတႆးၼႆႉၶႃႈၼေႃႈ မၼ်းႁူႉဝႃႈ လုၵ်ႈၼွင်ႉမၼ်းမိူၵ်ႈၵႅၵ်ႉလႄႈ မၼ်းႁဵတ်းလိၵ်ႈပွင်ႇပိုၼ်ၶၢဝ်ႇလူင်းမႃးၼၼ်ႉ ဢၵျွင်းဝႃႈ လုၵ်ႈၼွင်ႉတပႄးမၼ်း ပေႃးႁႅမ်ၵူၼ်းမိူင်းတၢႆယဝ်ႉၼႆလႄႈ မၼ်းၸင်ႇလႆႈႁဵတ်းလူင်းမႃး။ ႁဵတ်းလူင်းမႃးယဝ်ႉ ၶဝ်ၵေႃႈတေဢၢင်ႈဝႃႈ ဢေႃႈ မိူဝ်ႈၵဝ်ပႆႇလႆႈပိုၼ်ၽၢဝ်ႇၵႂႃႇၼၼ်ႉ ၶဝ်ပေႃးႁဵတ်းၵႂႃႇယဝ်ႉ ဢၼ်ၼႆႉမၼ်းဢမ်ႇၸၢင်ႈႁဵတ်းႁိုဝ်ၼႆ။ ဢၼ်ၼႆႉမၼ်းတေပဵၼ်ၶေႃႈၵႄႈတူဝ် ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၼၼ်ႉၵူၺ်းၶႃႈၼႃႈ။ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃးၸိူင်ႉၼႆ သမ်ႉပဵၼ်ႁဝ်းၶႃႈၵူၼ်းမိူင်းၼၼ်ႉ သႄႉၼႄးၸုမ်းၶူဝ်းၶဵဝ်ယူႇတႄႉတႄႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇႁူမ်ႈမိုဝ်းၵၼ်သေ ႁဵတ်းတႄႉတႄႉဢေႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ယူႇတီႈလႂ် ဢၼ်ပဵၼ်ၽူႈၶဵၼ်သိုၵ်းၶူဝ်းၶဵဝ်ၼၼ်ႉ ပဵၼ်ၽႂ်ၼႆ ႁဝ်းလူဝ်ႇလႆႈပွင်ႇလႅင်းပၼ်ၼႃႈၶႃႈ။ ၼင်ႇႁိုဝ်ၶဝ်တေၸဵဝ်းမူၺ်ႉ ၼင်ႇႁိုဝ်ၶဝ်တေၸဵဝ်းတၢႆ ၼင်ႇႁိုဝ်ၶဝ်တေမူတ်းၵႂႃႇၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈလႄႈ ၵူၼ်းၵူႈၸၢဝ်းၶိူဝ်း တေလႆႈယူႇၵတ်းၵတ်းယဵၼ်ယဵၼ်။ ဢၼ်ယူႇတုၵ်ႉၶသေပိူၼ်ႈၼႆႉ တေပဵၼ်ၵူၼ်းၸၢဝ်းၶိူဝ်းတႆးၶႃႈ ၼႂ်းမိူင်းတႆး။ ၵွပ်ႈၼၼ်လႄႈ ဢၼ်ယူႇၼႂ်းသိူဝ်ႈၶူဝ်း ဢၼ်ပဵၼ်မိၵ်ႈမၢႆ SSPP ၼၼ်ႉၼႆႉ မၼ်းပႃးၸုမ်းသိုၵ်းဝႃႉယူႇလႄႈ ၼႂ်းဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈၵူႈၵေႃႉ မီးဢႃႇၼႃႇ မီးသၢၵ်ႈသေႇ မီးသရေႇၼႃႈတႃသေဢမ်ႇၵႃး ဢႃႇသၢၵ်ႈသႂ်ၸႂ်ၽႂ် ၽႂ်ၵေႃႈႁၵ်ႉၼႆ ဢမ်ႇၸႂ်ႈၶႃႈႁႃႉ။ ၵူၺ်းၵႃႈ SSPP သမ်ႉမႃး မၵ်းမၼ်ႈၵူၼ်းမိူင်း ႁႅမ်တၢႆၵူၼ်းမိူင်း လူၺ်ႈဢမ်ႇမီးတၢင်းၽိတ်း။ ၸုပ်ႈယိပ်းၵွင်ႈၵၢင်ႇ မီးပေႃးႁွပ်ႈႁူဝ်ၶဝ် ႁဵတ်းသင်သမ်ႉ ဢမ်ႇႁတ်းတိုၵ်း ဢမ်ႇႁတ်းယိုဝ်း။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တေၽႅဝ်တီႈလႂ် တေသိမ်းဢဝ်တီႈလႂ်ၼႆ ပေႃးႁူႉယူႇၵူႈတီႈၵူႈတၢင်း။ ၵူၺ်းၵႃႈ ႁဵတ်းသင်လႄႈ SSPP ၼႆႉ ဢမ်ႇႁူႉၸၵ်းလွင်ႈတၢင်းတႃႇတေႁႄႉၵင်ႈ သမ်ႉၶတ်းၸႂ်တႃႇတေပေႃႉတၢႆႁႅမ်တၢႆလူလၢႆၵူၼ်းမိူင်းယူႇတိၵ်းတိၵ်းၼၼ်ႉၼႆ မၼ်းပွင်ႇဝႃႈၸိူင်ႉႁိုဝ်ၼႆ ဢၼ်ၼႆႉႁဝ်းၶႃႈပဵၼ်ဢၼ်လီၸဵပ်းၸႂ် ၵႅၼ်ႇၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းသၢင်ႈယူႇၼႂ်းဝၼ်းမိူဝ်ႈၼႆႉၼၼ်ႉ SSPP ႁဵတ်းသင်လႃႇၼႆ ဢမ်ႇႁဵတ်းသင်ၶႃႈ။ ၵိၼ်ၶဝ်ႈၵူၼ်းမိူင်း ယွၼ်းငိုၼ်းၵူၼ်းမိူင်း ၵဵပ်းသိုၵ်းၵူၼ်းမိူင်း သမ်ႉႁဵတ်းမိူၵ်ႈလိူင်ႇတေႃႇၽၵ်းၵႃႇၵူၼ်းမိူင်း ဢၼ်ၼႆႉၶႃႈဢေႃႈ ၶဝ်ႁဵတ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႁဵတ်းၼႆႉ မၼ်းမီးၽွၼ်းလီသင် တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈသေဢိတ်းၶႃႈ။ ဢမ်ႇမီးပုၼ်ႈတႃႇ ၼႃႈႁိူၼ်းတႃယေး ပေႃႈမႄႈၵေႃႉဢၼ်ပဵၼ်လုၵ်ႈသိုၵ်းၶဝ် ၵႂႃႇႁဵတ်းသိုၵ်းၼၼ်ႉၼႆႉ ဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဵတ်းပၼ်တႃႇၵူၼ်းလူင် မိူၵ်ႈၵူၼ်းလူင် ဢၼ်ၵႂႃႇပဵၼ်ၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်းလႄႈ ၸုမ်းၵျႃႉၽႅၼ်ႉၼၼ်ႉၵူၺ်းၼႆႉ ဢၼ်ၼႆႉလႆႈႁၼ်တႅၵ်ႇတႅၵ်ႇလႅင်းလႅင်းၶႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူၼ်ႈႁဵတ်းပိူၼ်ႈသၢင်ႈ ဢၼ်ပိူၼ်ႈတေႁိမ်ဢဝ်ၽႅၼ်ႇလိၼ်ႁဝ်းၶႃႈ တီႈဢၼ်ပိူၼ်ႈဢဝ် မေႃႇငိုၼ်းမေႃႇၸိုၼ်းမေႃႇၶမ်းႁဝ်းၶႃႈ ၼႂ်းမိူင်းႁဝ်းၼၼ်ႉၼႆ ၶဝ်တိုၼ်းမေႃႁႄႉၵင်ႈ။ ၵွပ်ႈပိူဝ်ႈပိူၼ်ႈဢဝ်ငိုၼ်းၼႆႉ ၵႂႃႇသႂ်ႇၵႂႃႇယဵတ်ႈၵႂႃႇသၢင်ႈပၼ်ၶဝ်ႁေၵေႃႈ ၸင်ႇလႆႈပဵၼ်ဝႃႈ လွင်ႈတၢင်းၵႅၵ်ႉၼၼ်ႉ မၼ်းဢမ်ႇၸၢင်ႈဢဝ်ဢွၵ်ႇမႃးၼႂ်းႁူဝ်ၶဝ်ယဝ်ႉၼႆ ဢၼ်ၼႆႉလႆႈႁၼ်တႅတ်ႈတေႃးၶႃႈ။ ၵူၼ်းမိူင်းၼႆႉ ပဵၼ် တိူၵ်ႈႁႆႈလွၵ်းၼႃးၶဝ်ၶႃႈ။ ၵမ်းၼႆႉ တိူၵ်ႈႁႆႈလွၵ်းၼႃးၶဝ်ၼႆႉ ၶဝ်ၶႂ်ႈႁဵတ်းၵေႃႈႁဵတ်း ၶဝ်ၶႂ်ႈႁႅမ်ၵေႃႈႁႅမ် ၶဝ်ၶႂ်ႈပုၵ်ႇၵေႃႈပုၵ်ႇ မၼ်းမိူၼ်ၸိူင်ႉၼၼ်ၼႆႉ ၵဝ်ၶႂ်ႈၵိၼ် ၵဝ်တွင်ႉမႆႈ ၵဝ်တိုၼ်းတေလႆႈၵိၼ် ဢၼ်ၼႆႉ ဢဝ်မၢၵ်ႇၵွင်ႈၵႂႃႇဝၢၼ်ႇဢဝ်ၼိူဝ်လင်ၵူၼ်းမိူင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၵႅၵ်ႉၸုမ်းၶူဝ်းၶဵဝ်ၼႆႉ မိူဝ်ႈလႂ်တေမူတ်းၶႃႈ။ တၢင်းပႅတ်ႈလၢႆၸုမ်းၶူဝ်းၶဵဝ်ၼၼ်ႉ မိူဝ်ႈလႂ်တေသဵင်ႈၶႃႈ ၼႃႈ။ ဢၼ်ၼႆႉ ၶႃႈၶႂ်ႈႁူႉၵႄႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈၶႂ်ႈႁူႉၼႆႉ မၼ်းပွင်ႇဝႃႈ ၶူဝ်းၶဵဝ်ဢၼ်ဝႃႈၼႆႉ မၼ်းပဵၼ်သတ်းႁႃႉ မၼ်းပဵၼ်ၵူၼ်း။ တေဝႃႈပဵၼ်ၵူၼ်းၵေႃႈ သမ်ႉပေႉမိူၵ်ႈတေႃႇၵူၼ်းမိူင်း။ သင်ဝႃႈပဵၼ်သတ်းၼႆၵေႃႈ ပဵၼ်သတ်းမဵဝ်းႁိုဝ်ၶႃႈ၊ ႁဝ်းဢွႆႇၶဝ်ႈ မၼ်းၵေႃႈတိုၵ်ႉၶူပ်းႁဝ်းယူႇၼႆ။ ဢၼ်ၼႆႉၶႃႈဢေႃႈ ၶႃႈၶႂ်ႈႁူႉၵႄႈ ၶႂ်ႈႁူႉၶႂ်ႈႁၼ် ၶႂ်ႈပွင်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇပွင်ႇၼႆ ထၢမ်ၼႆၶႃႈ လွင်ႈၼႆႉၶႃႈၼႃႈ။ ၵွပ်ႈပိူဝ်ႈဝႃႈ သင်ဝႃႈပွင်ႇၵေႃႈ တေဢမ်ႇထၢမ်ၵႂႃႇၶႃႈၼေႃႈ။ ၶေႃႈၼႆႉၵေႃႈ ႁႂ်ႈၵူၼ်းၶူဝ်းၶဵဝ်ၶဝ် တွပ်ႇပၼ်ဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပွင်ႇၸႂ်ႁၼ်ထိုင်ဝႃႈ သိုၵ်းၶူဝ်းၶဵဝ်ၼႆႉ ဢမ်ႇၸႂ်ႈသိုၵ်းဢၼ်တႃႇတေႁဵတ်းပၼ်တၢင်းလီ ပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇၸႂ်ႈႁဵတ်းပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း၊ ၶၢႆၵိၼ်ၽႅၼ်ႇလိၼ်ဝၢၼ်ႈမိူင်း၊ ႁႂ်ႈၽဵဝ်ႈမူၺ်ႉၵူတ်ႇလၢင်ႉၸၢဝ်းၶိူဝ်း ၵူၼ်းတႆးႁဝ်းၶႃႈ ၼႂ်းမိူင်းတႆးၼၼ်ႉ ၵိၼ်ၸၢင်ႈၽႂ်လႃႇၼႆ သမ်ႉတေၵိၼ်ၸၢင်ႈဝႃႉ UWSA ၶဝ် ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈလၢတ်ႈဝႃႈၼၼ် ၶဝ်ၵေႃႈသမ်ႉတေၽိတ်းၸႂ်ထႅင်ႈၼႃႇ။ ၼႂ်းဝၼ်းမိူဝ်ႈၼႆႉ ၼႂ်းၸႄႈဝဵင်းတၢင်ႉယၢၼ်း ပဵၼ်ၸိူင်ႉႁိုဝ် ၶႃႈတေမႃးၽတ်းႁေႃးၼႄထႅင်ႈဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈၼႂ်းၸႄႈဝဵင်းတၢင်ႉယၢၼ်းၶႃႈ။ ၶွမ်ႇပၼီႇလႄႈ တပ်ႉသိုၵ်းဝႃႉ UWSA ႁၢင်ႈႁႅၼ်း တႃႇတေၶုတ်းတီႈဝၢၼ်ႈမၢၼ်ႈၵၢတ်ႇ ၸႄႈဝဵင်းတၢင်ႉယၢၼ်း ဝၼ်းထီႉ 11 6 လိူၼ် ပီ 2025 ၼေႃႇႁၢၼ်ၼႆႉၶႃႈၼေႃႈ။ မီးၶွမ်ႇပၼီႇၸုမ်းၼိုင်ႈ တပ်ႉသိုၵ်းၽွမ်ႉႁူမ်ႈၸိုင်ႈတႆးဝႃႉၼႆႉၶႃႈၼေႃႈ။ ႁိုဝ် ဢၼ်ၼႆႉ ၶႂ်ႈပႅၵ်ႇပႅၵ်ႇဝႆႉၶႃႈၼေႃႈ။ တပ်ႉသိုၵ်းၽွမ်ႉႁူမ်ႈၸိုင်ႈတႆးဝႃႉ ဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉ ႁၢင်ႈႁႅၼ်းတႃႇတေ တေၶုတ်းႁႄႈ ၼႂ်းဢိူင်ႇမၢၼ်ႈၵၢတ်ႇ ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ လူၺ်ႈဢမ်ႇလႆႈထၢမ်ၵၢင်ၸႂ်ၵူၼ်းမိူင်းသင် ဝႃႈၼႆ။ ဝၢႆးသေ တပ်ႉသိုၵ်းဝႃႉ UWSA 171 ၶဝ်ႈမႃးၼႂ်းဝဵင်းတၢင်ႉယၢၼ်းယဝ်ႉ မိူဝ်ႈၼႂ်းဝၼ်းထီႉ 19 လိူၼ်မေႇ ပီ 2025 ၶဝ်ႁွင်ႉဢဝ်ၶွမ်ႇပၼီႇ လိူၼ်မၢတ်ႉၶႃႈၼေႃႈ ယွၼ်းၼွမ်းၶႃႈ ၶွမ်ႇပၼီႇၶႄႇ မႃးၶုတ်းႁႄႈ လူၺ်ႈဢမ်ႇလႆႈထၢမ်သဵင်ၶေႃႈ ၽွမ်ႉၸႂ်ၵူၼ်းမိူင်းသင်သေ ႁၢင်ႈႁႅၼ်းတႃႇတေၶုတ်းႁႄႈ ႁၢင်ႈႁႅၼ်းတႃႇတေၶုတ်းႁႄႈ ဢၼ်ၼႂ်းပိုၼ်ႉတီႈ ဢၼ်မီးၼႂ်းၵႄႈဝၢၼ်ႈမၢၼ်ႈၵၢတ်ႇလႄႈ မၢၼ်ႈပဵင်းသေႃႉ လႄႈ မၢၼ်ႈၵၢႆးၶမ်း ဢၼ်ယၢၼ်ၵႆဝၢၼ်ႈမွၵ်ႈ 15 လၵ်းၼၼ်ႉသေယဝ်ႉ ပိုၼ်ႉတီႈၶုတ်းႁႄႈလႄႈ ယူႇတီႈတပ်ႉသိုၵ်းဝႃႉ UWSP UWSA ၶဝ် ၵေႃႈဢဝ်ႁူမ်ႇလူမ်ႈပၼ်သေ ပၢႆႁႄႉႁၢမ်ႈ ဢမ်ႇပၼ်ၵူၼ်းမိူင်းၵႂႃႇမႃးၼႂ်းပိုၼ်ႉတီႈၼၼ်ႉထႅင်ႈ ဝႃႈၼႆ။ ၵူၼ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ၸိုဝ်ႈၶွမ်ႇပၼီႇတႄႉ ဢမ်ႇလႆႈႁူႉ တေႃႈလဵဝ်ၶဝ်တေၶုတ်းဝႆႉယဝ်ႉၶႃႈ။ ၵွၼ်ႇပႆႇထိုင် တီႈၶဝ်ၶုတ်းၼၼ်ႉ မီးၵူၼ်းသိုၵ်း တပ်ႉသိုၵ်းဝႃႉ UWSA ၶဝ် မႃးပၵ်းဝႆႉၸွမ်းၼိူဝ်သဵၼ်ႈတၢင်း ပိူဝ်ႈတႃႇဢဝ်ႁူမ်ႇလူမ်ႈ ဢမ်ႇပၼ်ၵူၼ်းၶဝ်ႈၸုမ်းၶွမ်ႇပၼီႇၼႆ လႆႈပိုင်ႈဢိင် ၸုမ်းယိပ်းၵွင်ႈၵၢင်ႇ တပ်ႉသိုၵ်းဝႃႉ UWSA ၶဝ်ဝႆႉလႄႈ ဢမ်ႇတွင်ႈထၢမ်ၵၢင်ၸႂ်ၵူၼ်းဝၢၼ်ႈ လႄႈ ၽူႈယႂ်ႇၵူၼ်းလူင်ဝၢၼ်ႈသင်သေ ၵႂႃႇႁဵတ်းၵၢၼ်တေၶုတ်းႁႄႈ ဢွင်ႈတီႈၼၼ်ႉ ၵူၼ်းမိူင်းၵေႃႈ ဢွၼ်ၵၼ်မႆႈၸႂ်ဝႃႈ သဵၼ်ႈတၢင်း ဢၼ်ၶဝ်ႁဵတ်းယူႇၼႆႉ ယွၼ်ႉပဵၼ်သဵၼ်ႈတၢင်း ဢၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ် ၸႂ်ႉတိုဝ်း လႄႈ သဵၼ်ႈတၢင်းသၢႆတၢင်း ၵေႃႈ ၸၢင်ႈလူႉၵွႆ ယွၼ်ႉၶဝ်ၼႆ ၵူၼ်းမိူင်းမၢၼ်ႈၵၢတ်ႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ႁဝ်းၶႃႈလႆႈသွပ်ႇထတ်းႁူႉဝႃႈ ၶူဝ်းႁႄႈတႂ်ႈလိၼ် ဢၼ်ၶဝ်ၶုတ်းယူႇၼႆႉ ၸၢင်ႈတေပဵၼ်ၶမ်း ပေႃးၶုတ်းႁႄႈႁႃယၢပ်ႇၼႆ ပေႃးၼႆၸိုင် မၼ်းတေႁဵတ်းႁႂ်ႈသဵၼ်ႈတၢင်း သၢႆတၢင်း ဢၼ်ၵူၼ်းမိူင်းၸႂ်ႉတိုဝ်းၵႂႃႇမႃးၼၼ်ႉၵေႃႈ တေလူႉလႅဝ်၊ မႄႈၼမ်ႉပၢင်ၵေႃႈ တေဢမ်ႇမူတ်းသႂ်သေ ဢမ်ႇၵႃး ၽေးသၽႃႇဝၵေႃႈ တေပဵၼ်မႃးယဝ်ႉၼႆ ဢမ်ႇတွင်ႈထၢမ်ၵၢင်ၸႂ်ၵူၼ်းဝၢၼ်ႈသင်၊ ၵူၼ်းဝၢၼ်ႈၵေႃႈ ဢမ်ႇလႆႈၸႂ်သေဢိတ်း ဢမ်ႇလႆႈၸႂ်သေ ႁဵတ်းၵႂႃႇ ဢမ်ႇမီးၽွၼ်းလီသင် တႃႇၵူၼ်းမိူင်းပိုၼ်ႉတီႈ ဝႃႈၼႆ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2024 ၼၼ်ႉ ၵွပ်ႈလွႆ ၼႂ်းမေႃႇၶုတ်းႁႄႈၼၼ်ႉ ႁႄႈမိၼ်းသၢႆး ဢၼ်တပ်ႉသိုၵ်းဝႃႉၵုမ်းၵမ်ၼၼ်ႉ ၵူၼ်ႇလႄႈ ယွၼ်ႉဢမ်ႇၸၢင်ႈၸၢႆႇပၼ်ငိုၼ်းလိူၼ် ၵူၼ်းႁဵတ်းၵၢၼ်သေ လႆႈထုၵ်ႇပိၵ်ႉဢိုတ်းဝႆႉ။ မီးၶၢဝ်ႇဢွၵ်ႇမႃးဝႃႈ တေပိုတ်ႇၶိုၼ်းၼႂ်းလိူၼ်ၾႅပ်ႇဝႃႇရီႇ 2025 ၼႆႉ ၼႆသေတႃႉ တေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉပိၵ်ႉဝႆႉယူႇဝႃႈၼႆ။ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ တေပိုင်ႈဢိင်ၸႂ်ယႂ်ႇ ၵူၼ်းသိုၵ်း ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉ ဢမ်ႇၸႂ်ယႂ်ႇလႆႈသင်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ႁဝ်းၶႃႈၵူၼ်းမိူင်း လူဝ်ႇလႆႈပဵၼ်ၸႂ် ၸုမ်းသိုၵ်းဢၼ်တႃႇတေတေႃႇသူႈၽူႈၶဵၼ် တေႃႇသူႈၸုမ်းၽူႈမိူၵ်ႈမႆႈ ယႃႇလႆႈႁဵတ်းၵေႃႉၽူႈ ႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းၼၼ်ႉလႃးလႃးၼႆၶႃႈ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈ ဢၼ်ႁဝ်းၶႃႈႁဵတ်းယူႇၸိူဝ်းၼႆႉ ဢမ်ႇၸႂ်ႈပုၼ်ႈတႃႇသုၼ်ႇတူဝ်ၵေႃႉလဵဝ် ပဵၼ်ပုၼ်ႈတႃႇၵူၼ်းတင်းၼမ် တေလႆႈႁူႉလႆႈႁၼ် တေလႆႈမၵ်းမၼ်ႈဝႃႈ ၵူၼ်းၸၢဝ်းၶိူဝ်းလႂ် ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ယူႇၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်လွင်ႈတၢင်းဢၼ်လီၶတ်းၸႂ်သႂ်ႇႁႅင်း သိုဝ်ႈၽႂ်ႁင်းမၼ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ပုၼ်ႈသုၼ်ႇတူဝ်ၸၢႆးဝၼ်းၼႆ မၼ်းၸႂ်ႈၶႃႈ။ ပုၼ်ႈသုၼ်ႇတူဝ်ၵူၼ်းတင်းၼမ် ႁႂ်ႈၵူၼ်းတင်းၼမ် ပေႃးပွင်ႇၸႂ် လွင်ႈၵၢၼ်ၸိူဝ်ႉၵၢၼ်ၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း။ ၸုမ်းသိုၵ်းဢၼ်ဢမ်ႇႁဵတ်းပၼ်ၵၢၼ်တႆး လႄႈ ၶီႇၼဵၵ်းတဵၵ်းတဵင် ပေႉၵိၼ်တႆးယူႇ လူလၢႆတႆးယူႇ ၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉၵမ်းသိုဝ်ႈၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်ၶတ်းၶႅင်ႈၶတ်းၶႃ လွင်ႈၶိုၼ်ႈယႂ်ႇတႆးႁဝ်းၵေႃႈ ပဵၼ်ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၼၼ်ႉၵမ်းသိုဝ်ႈၼႆၶႃႈ။ လွင်ႈၼႆႉပဵၼ်မႃးယဝ်ႉ ၼင်ႇႁိုဝ်တေမီးလွင်ႈၵႄႈလိတ်ႈၵႄႈၶႆၵႂႃႇၼၼ်ႉၼႆ SSPP ဢမ်ႇပႆႇလႆႈၶတ်းၸႂ်ၶႃႈလွင်ႈၼႆႉ။ ၵူၺ်းၵႃႈ လွင်ႈမိူၵ်ႈမႆႈၼႆႉ တိုၼ်းတေလႆႈၶတ်းၸႂ်တႃႇ မုၵ်ႉၸုမ်းမၼ်း ႁႂ်ႈယူႇလွတ်ႈၵႂႃႇ ပႃႈတႂ်ႈၽၢႆႇတိၼ်ဝႃႉၼႆ ဢၼ်ၼႆႉၵေႃႈ တိုၼ်းတေလႆႈႁၼ်တႅၵ်ႇလႅင်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးလႆႈႁၼ်တႅၵ်ႇလႅင်းၵႂႃႇၸိူင်ႉၼႆယဝ်ႉၼႆ ႁဝ်းၶႃႈၵူၼ်းမိူင်း တေႁဵတ်းၸိူင်ႉႁိုဝ်၊ ႁဝ်းၶႃႈၵူၼ်းမိူင်း တေယူႇၵိၼ်ၸိူင်ႉႁိုဝ်၊ ႁဝ်းၶႃႈၵူၼ်းမိူင်း တေလႆႈယူႇၵတ်းယူႇယဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တေႁဵတ်းၸိူင်ႉႁိုဝ်လႄႈ ၵတ်းယဵၼ်လႃႇၼႆ ပေႃးဝႃႈ ၽူႈၶဵၼ် ဢၼ်ပဵၼ်ၸုမ်း SSPP ဢွၼ်ႁူဝ်သေ ၶတ်းၶႅင်ႈၶတ်းၶႃၸုမ်း RCSS ယူႇၼႆၼႆ မိူင်းတႆးႁဝ်းၶႃႈ တေၵတ်းယဵၼ်ၼၼ်ႉ တိုၼ်းဢမ်ႇမီးၶႃႈၼႃႇ၊ တိုၼ်းဢမ်ႇမီးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေၶတ်းၶႅင်ႈၶတ်းၶႃတႆးႁဝ်းၶႃႈႁေ ဢမ်ႇၶိုၼ်ႈယႂ်ႇႁိူဝ်ႈႁိူင်းလႆႈၼၼ်ႉၼႆ မၼ်းၵေႃႈတေပဵၼ်ၼႂ်းၸုမ်းၶူဝ်းၶဵဝ် SSPP ၼႆႉၵူၺ်းၼင်ႇၵဝ်ႇ။ ၵမ်းၼႆႉ ပေႃးႁဝ်းမႃးတူၺ်းၸုမ်းၶူဝ်းၶဵဝ် SSPP လႄႈ ၸုမ်းပျီႇသူႉၸိတ်ႉၼႆႉ ႁဝ်းမႃးတူၺ်းပျီႇသူႉၸိတ်ႉၼႆႉ မီးၽွၼ်းလီသင်၊ မီးၽွၼ်းလီဢၼ်မၼ်းႁႄႉၵင်ႈၼႂ်းၼႃႈတီႈမၼ်း ႁဵတ်းပူၵ်းပွင်ပၼ် ပေႃးဝႃႈၵူၼ်းမိူင်းၼႂ်းၼႃႈတီႈ လႆႈယူႇၵတ်းယူႇယဵၼ် လႄႈ ဢမ်ႇလႆႈထူပ်းၶဵၼ်ႁဵတ်းၵၢၼ်ထၢင်ႇႁၢင်ႈလွတ်ႈလႅဝ်းၼႆ ဢၼ်ၼႆႉ ၸုမ်းဢၼ်ယူႇတႂ်ႈမၢၼ်ႈတႄႉတႄႉၼၼ်ႉ ၶႅၼ်းလီသေ ဢၼ်ပဵၼ်ၸုမ်း SSPP ဢၼ်ယူႇပႃႈတႂ်ႈမၢၼ်ႈႁေ ဢမ်ႇယွမ်းႁပ်ႉ လွင်ႈတႄႉၼၼ်ႉၼႆႉ ၶိုၼ်းမႃးၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ၵူၼ်းမိူင်းႁဝ်းၶႃႈယူႇၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈယူႇၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈလၢတ်ႈလွင်ႈတႄႉ ၵူၺ်းၵႃႈ လွင်ႈပေႉၸႂ်ႁိုဝ် ဢမ်ႇၸႂ်ႈ ဢမ်ႇၸႂ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်။ ဢၼ်ၼႆႉၵေႃႈ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈ ဢၼ်ၼႆႉ တေလူင်းဝႆႉပဵၼ်ၶၢဝ်ႇပွတ်းပၼ်တၢင်းဢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၼႆၶႃႈၼေႃႈ၊ မႂ်ႇသုင်ၶႃႈ၊ မႂ်ႇသုင် ၽူႈလၢတ်ႈၶၢဝ်ႇတႆး ၵူႈၵေႃႉ ၵူႈတီႈ ၵူႈၸုမ်း ဢၼ်ယူႇၼႂ်းမိူင်းၼွၵ်ႈမိူင်း တင်းသဵင်ႈၶႃႈဢေႃႈ။ ၶႃႈႁဝ်းၶႂ်ႈယွၼ်းတၢင်းၸွႆႈထႅမ် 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 ဢေႃႈ ပီႈဢၢႆႈၶႃႈႁဝ်း ပီႈဢၢႆႈၶႃႈႁဝ်း ၸိုဝ်ႈႁွင်ႉ ၸၢႆးသိင်ႇ ယူႇဝၢၼ်ႈၵုင်းမူင်ႈ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင်ၶႃႈ။ ထုၵ်ႇၶႃႈႁႅမ်တၢႆၶႃႈဢေႃႈ။ ၵေႃႉဢၼ်ႁႅမ်တၢႆတႄႉ ၸိုဝ်ႈႁွင်ႉၼၢင်းမုင်ႈ ၸိုဝ်ႈႁွင်ႉၼၢင်းမုင်ႈ ၼႆဢေႃႈ။ ယူႇဝၢၼ်ႈလဵဝ်ၵၼ်ၵူၺ်းၼင်ႇၵဝ်ႇၶႃႈ။ ႁႅမ်တၢႆယဝ်ႉ တူဝ်တၢႆမၼ်းၵေႃႈ ၶဝ်ဢဝ်ၵႂႃႇၽင်ပႅတ်ႈ တီႈလႂ်ၵေႃႈ ဢမ်ႇႁူႉယဝ်ႉၶႃႈ။ ပေႃးတီႈတႄႉမၼ်း ႁႅမ်ၵူၼ်းတၢႆၼိုင်ႈၵေႃႉၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ၼႆႉသမ်ႉ ၵႂႃႇႁႅမ်ၵူၼ်းယွင်ႇ ၵူၼ်းဢမ်ႇႁူႉသင်ဝႃႈ မၼ်းပေႃးပဵၼ်ၵူၼ်းယွင်ႇယဝ်ႉ တိုၵ်ႉၵႂႃႇႁႅမ်တၢႆမၼ်းယူႇ။ ပေႃးၼၼ်တႄႉ ၼႂ်းဝၢၼ်ႈၵုင်းမူင်ႈ မိူင်းၶုၼ်ၼႆႉ ဢမ်ႇမီးပၵ်းမီးပိူင်ယဝ်ႉၶႃႈယဝ်ႉ။ ၼႂ်းမိူင်းၶုၼ်ၸိူဝ်းၼႆႉ ပဵၼ်ဝႆႉၼႂ်းၼႃႈတီႈၵုမ်းၵမ် SSPP ၶူဝ်းၶဵဝ်ၶႃႈဢေႃႈ။ ၶႃႈႁဝ်းၵေႃႈပဵၼ်ၼွင်ႉၸၢႆး ၸၢႆးသိင်ႇ ၸင်ႇလႆႈယွၼ်းတၢင်းၸွႆႈထႅမ် ႁႂ်ႈဢွၵ်ႇၶၢဝ်ႇပၼ်ႁဝ်းၶႃႈသေၵမ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ၶူဝ်းၶဵဝ် SSPP ၸွင်ႇဝႃႈလႆႈယိၼ်းၶႃႈၼႄ ၶၢဝ်ႇလွင်ႈၼႆႉ ၸွင်ႇပႃးလႆႈႁၼ်တူၺ်းၶႃႈၼႄ ၶၢဝ်ႇၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပေႃးသူပႆႇလႆႈႁၼ်တူၺ်းၼႄ ၶတ်းၸႂ်တူၺ်းဢိတ်းၶႃႈၼႃႈ လွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ် ဢၼ်လိၵ်ႈပိုၼ်ၶၢဝ်ႇလႄႈ ဢၼ်လွၵ်းလၢႆးပၢႆးႁဵတ်းၼၼ်ႉၼႆႉ ႁႂ်ႈမၼ်းမိူၼ်ၵၼ်ဢိတ်းၶႃႈၼေႃႈ။ ပေႃးဝႃႈမိူၼ်ၵၼ် ပေႃးၼႆၸိုင် ၵမ်းတႄႉ လွၵ်းလၢႆးပၢႆး ဢၢႆႈမိူၵ်ႈ ဢၢႆႈၸူဝ်ႈၼူင် ၼႂ်းၸုမ်းၶူဝ်းၶဵဝ်ၼႆႉတႄႉ ဢမ်ႇၸၢင်ႈမူတ်းၸၢင်ႈသဵင်ႈၶႃႈယဝ်ႉၼေႃႈ။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၶူဝ်းၶဵဝ် ပေႃးသုမ်ႇလႆႈႁဵတ်း ပေႃးသုမ်ႇလႆႈမိူၵ်ႈ ပေႃးသုမ်ႇလႆႈၵႅၵ်ႉၵေႃႈ ယႃႇၵိၼ်ထုၼ် ယဝ်ႉၵေႃႈတွင်ႉၶူၼ်ႉၼႃႈ။ မိူဝ်ႈလဵဝ်ၼႆႉ ဢၼ်ႁဝ်းလၢတ်ႈၼႆႉ ႁဝ်းလၢတ်ႈတႃႇ ဢၼ်ပဵၼ်ၵူၼ်းမိူၵ်ႈၵူၺ်း။ ၸႃႉသူဢမ်ႇမိူၵ်ႈၵေႃႈ ယႃႇၽိတ်းၸႂ်ၼႃႈ။ ၸႃႉဢၼ်လႃႇမႃးၸိူဝ်းၼၼ်ႉၼႆၵေႃႈ ၶႃႈႁဝ်းၵေႃႈတေၶတ်းၸႂ်ထယွႆး သူင်ႇပၼ်တၢင်းမိူင်းထႆးၼႆၵေႃႈ ႁႂ်ႈၶဝ်တေယုမ်ႇလႆႈမိူင်းထႆးၶႃႈၼႃႈ။ ၽႂ်ပဵၼ်ၸႂ်ၶူဝ်းၶဵဝ်ၵေႃႈ တေၶတ်းၸႂ် ၵျူဝ်းၸႃးတႃႇတေႁဵတ်းသၢင်ႈၵႂႃႇတူၺ်းၼႆၶႃႈၼေႃႈ။